လႃႇ လႆႈပဵၼ်ၶီႈၶႃႈလုၵ်ႈ၊ ဢဝ်မႄႈၸဝ်ႈ လႆႈပဵၼ်ငဝ်ႈႁိူၼ်း၊ ဢဝ်မႄႈႁၢင်ႈလီ ၶီႇၸႂ်မိူဝ်ႈၵႂႃႇၵႃႉ၊ ဢဝ်မႄႈႁၢင်ႈၸႃႉ ၶီႇၸႂ်မိူဝ်ႈၵႂႃႇပွႆး၊ ဢဝ်တီႈမႂ်ႇ သႂ်ႇတီႈၵဝ်ႇ၊ ဢဝ်တီႈငၢႆႈ သႂ်ႇတီႈမေႃႈ၊ ဢဝ်ၶွင်ပိူၼ်ႈႁဵတ်းႁၢင်ႈ ၸဝ်ႈပိူၼ်ႈယူႇတႂ်ႈလၢင်ႈ လွမ်တူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸႃႇၵၸႅၵ်ႇမႅင်ႇၽႄသျႄးပၼ် လႆႈၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇလူၺ်ႈလွင်ႈတၢင်းၵျၢင်ႉလီၵမ်လီ ၵၢၼ်သၢင်ႈပႃႇရမီႇ သိုပ်ႇသၢၼ်တိုဝ်းၵမ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ဢၼ်ပဵၼ်ပိတ်ႉၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵျၢင်ႉၵမ်ၼပ်ႉယမ်ၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇလႆႈတူၵ်းယၢပ်ႇတူၵ်းၽၢၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၽွၼ်းလီတီႈပဵၼ်မင်ႇၵလႃႇ တႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ တေလႆႈမီးတၢင်းၸိုၼ်ႈသႃႇ တေလႆႈမီးတၢင်းသႃႇယႃႇသိူဝ်းၸႂ် ဝၼ်းလႂ်မိူဝ်ႈလႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႇ တၢင်းလႅင်းဝၢင်း ဢေႃးဝႃႇတတြႃး တၢင်းၵျူဝ်းၸႃး တီႈႁဵတ်းမႃးႁႃလႆႈ ဢမ်ႇမီးၽႂ် ၸွမ်းႁုပ်ႈသိမ်း ၸွမ်းၶိုၼ်းၶႆႈ ႁုပ်ႈသိမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး တင်းၽူဝ်တင်းမေး ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၸွမ်းၵၼ်ၵႂႃႇ ၼင်ႇႁိုဝ်ပီႈၼွင်ႉတႆး ၼႃႈႁိူၼ်းတႃယေး ၸီးပွႆးယေး တေလႆႈမၢၵ်ႈမီးတူဝ်းတွၼ်း လီသေဢွၼ်တွၼ်းသေၵဝ်ႇ ၶႅၼ်းတေႃႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄပျႃးၼႄပၼ်ၵၼ်သေလႄႈ ၸွႆႈၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်းတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဢမ်ႇႁဵတ်းဢမ်ႇႁႃ ၵူႈတီႈၵူႈတၢင်း သမ်ႉၶႂ်ႈ ၵဝ်မႆႈဢမ်ႇတူင်ႇ ပၢႆသမ်ႉၶွၼ်ႇ ဢမ်ႇဝူၼ်ႉတူၺ်းၵႆၵႆ ဢမ်ႇပႆယၢဝ်းယၢဝ်းသေ တေမႃးမီးလွင်ႈသင် ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆႉၵႆႉၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူဝ်ပေႃးၶူင် ဢၼ်လႆႈယူႇတႂ်ႈၽႃႇတိၼ်မႂ်း ဢမ်ႇပၼ်တၢင်းယဵၼ်ၸႂ် တႅမ်ႇသမ်ႉပေႃးပဵင်းလိၼ် ပဵၼ်တၢင်းယၢၵ်ႈတၢင်းၽၢၼ် ပွႆႇၼမ်ႉဢွၼ်ႇ တုၵ်ႉတိုဝ်ႉတွင်ႉ လုၵ်ႉတွင်ႉပွႆႇ တုၵ်ႉတိုဝ်ႉၼမ်ႉၵေႃႈ ထုၵ်ႇလီဝူၼ်ႉတူၺ်း ပဵၼ်မႃးၸိူင်ႉႁိုဝ်ၵေႃႈယႃႇ ၵႂႃႇတီႈၵိၼ်တီႈလိၼ်မႂ်းလႄႈ ပၼ်ၶၢဝ်ႇငၢဝ်းဢွတ်ႇၵူႈၽၢႆႇ ၵုၼ်ႁဝ်းႁႂ်ႈမၼ်းလႆႈလီ မိူဝ်းၼႃႈၵႂႃႇပၢႆ။ ဢမ်ႇႁဵတ်းဢမ်ႇႁႃ ၵူႈတီႈၵူႈတၢင်း သမ်ႉၶႂ်ႈၵႂႃႇထိုင် ၵူၺ်းမီးတၢင်းၶႂ်ႈႁူႉၶႂ်ႈႁၼ် ၶႂ်ႈလႆႈၶႂ်ႈဢဝ် ၵဝ်မႆႈဢမ်ႇတူင်ႇ ပၢႆသမ်ႉၶွၼ်ႇ ဢမ်ႇဝူၼ်ႉတူၺ်းၵႆၵႆ ဢမ်ႇပႆယၢဝ်းယၢဝ်းသေ တေမႃးမီးလွင်ႈသင် ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆႉၵႆႉၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူဝ်ပေႃးႁူင် ဢၼ်လႆႈယူႇတႂ်ႈၽႃႇတိၼ်မႂ်း ဢမ်ႇပၼ်တၢင်းယဵၼ်ၸႂ် တႅမ်ႇသမ်ႉပေႃးပဵင်းလိၼ် ပဵၼ်တၢင်းယၢၵ်ႈတၢင်းၽၢၼ် ပွႆႇၼမ်ႉဢွၼ်ႇ တုၵ်ႉတိုဝ်ႉတွင်ႉ ယုၵ်ႉတွင်ႉပွႆႇ တုၵ်ႉတိုဝ်ႉၼမ်ႉၵေႃႈ ထုၵ်ႇလီဝူၼ်ႉတူၺ်း ပဵၼ်မႃးၸိူင်ႉႁိုဝ်ၵေႃႈယႃႇ ၵႂႃႇတီႈၵိၼ်တီႈလိၼ်မႂ်းလႄႈ ပၼ်ၶၢဝ်ႇငၢဝ်းဢွတ်ႇၵူႈၽၢႆႇ ၵုၼ်ႁဝ်းႁႂ်ႈမၼ်းလႆႈလီ မိူဝ်းၼႃႈၵႂႃႇပၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ တေမီးမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ယူႇတီႈပုင်ႇႁၢင်ႈၶွင်လႅင်းပၢၼ်ၵဝ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼဵၵ်းၸွမ်းတိတ်းတၢမ်းဝႆႉ တီႈယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇလႄႈ တီႈၾဵတ်ႉပုၵ်ႉ တႆးထႆး 198 ပႃး။ ၵွပ်ႈပိူဝ်ႈဝႃႈ ပေႃးသုတ်းသဵင်ႈၼႂ်းပီသႃႇသၼႃႇ 2567 ဝႃႇၼႆႉ မွင်တီႈမွင်တၢင်း တၢင်းႁူင်းပွႆႇသဵင်ႁဝ်းၶႃႈၵေႃႈ တေလႅၵ်ႈလၢႆႈၵႂႃႇလႅင်း တီႈမၼ်းႁႅင်းသေ တီႈႁဝ်းလႆႈဢွၵ်ႇယူႇမိူဝ်ႈလဵဝ်ၼႆႉၶႃႈ။ မွင်တီႈမွင်တၢင်း ပိူၼ်ႈတေလိုဝ်ႈ ပိူၼ်ႈတေၵိုတ်း ပိူၼ်ႈတေဢိတ်း ပိူၼ်ႈတေပိၵ်ႉ ပိူၼ်ႈတေဢိုတ်းဝႆႉယဝ်ႉၼႆၵေႃႈ ႁဝ်းၶႃႈၵေႃႈ တေလႅၵ်ႈလၢႆႈလႅင်း။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း တၢင်းၾဵတ်ႉပုၵ်ႉ လႄႈ တၢင်းယူႇထုပ်ႉ ၼင်ႇႁိုဝ်တေလႆႈထွမ်ႇယူႇတႃႇသေႇ တေလႆႈၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်ႉၸႃႉ ဢမ်ႇဝႃႈႁူင်းပွႆႇသဵင်လႂ် ၽူႈၶွင်ၶိုင်ပွင်တၢင်းလႂ်သေတႃႉၼႆၵေႃႈ တီႈပိူၼ်ႈမဵတ်ႉတႃႇဢီးလူတေႃႇ ပီႈၼွင်ႉတႆးႁဝ်းၶႃႈ ႁဝ်းၵေႃႈတေယူႇၸွမ်းၵၼ် ၸိူင်ႉၼင်ႇၼႆၵႂႃႇတၢင်းၼႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်တီႈမွင်တၢင်းၵေႃႈ ပိူၼ်ႈမီးၵူၼ်းလူလွမ်လုမ်းလႃး ၵမ်းၵေႃႈပိၵ်ႉ ၵမ်းၵေႃႈၽုၺ်ႇ ၵမ်းၵေႃႈဢိုတ်း ၵမ်းၵေႃႈၶႂ်ႈမွတ်ႇၵေႃႈမွတ်ႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်း ပိူၼ်ႈၵေႃႈတေပိၵ်ႉ တေလိုဝ်ႈ တေၵိုတ်းၵၼ် ၸိူင်ႉၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ထွမ်ႇငိၼ်းၵၼ်ယူႇတၢင်းလႂ် ၼင်ႇႁိုဝ်တေဢမ်ႇလႆႈၵၢတ်ႈလႆႈၸႃႉ တႃႇႁဝ်းတေလႆႈထွမ်ႇလႆႈငိၼ်း ၸွႆႈၵၼ်ဢုပ်ႇဢူဝ်း ၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၼႆၵေႃႈ ၼဵၵ်းတိတ်းတၢမ်းဝႆႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ တႃႇႁဝ်းတေလႆႈႁူပ်ႉထူပ်းၺႃး တၢင်းၵျိူဝ်းၸႃး တီႈပဵၼ်မင်ႇၵလႃႇ တႃႇၸၢတ်ႈပၢၼ်ၵူၼ်းႁဝ်း တေလႆႈပဵၼ်ၵုသူဝ်ႇလီ တေလႆႈပဵၼ်ၵေႃႉတီႈမီးမင်ႇၵလႃႇလီ မင်ႇၵလႃႇမျၢတ်ႈ ပၢၼ်ပဵၼ်ၵူၼ်းသေလႄႈ ႁဝ်းလႆႈႁူပ်ႉထူပ်းထိုင်ၺႃး တၢင်းၵျိူဝ်းၸႃးႁဝ်းၼၼ်ႉ ႁဝ်းလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီယဝ်ႉ ႁဝ်းၵေႃႈလႆႈၽိတ်ႈမွၵ်ႇလၢတ်ႈပၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီထႅင်ႈ။ ၽွၼ်းလီႁဝ်း ႁူဝ်တေဢမ်ႇႁိူတ်ႇ ႁၢင်တေဢမ်ႇႁႅင်ႈ တၢင်းႁၵ်ႉတၢင်းပႅင်း တၢင်းမၢၵ်ႈမီးႁဝ်း မၼ်းၵေႃႈတေမီးယဝ်ႉ မီးထႅင်ႈလီယဝ်ႉ တေလီထႅင်ႈ ၶိုၼ်ႈယႂ်ႇယဝ်ႉ တေၶိုၼ်ႈယႂ်ႇထႅင်ႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈၼၼ်ႉ တေလႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆၶႃႈ။ ၵူမ်ႈၵွမ်ႈၼွမ်းဝႆႈဢေႃႈ။ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်။ တႄႇငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းထိုင်ၺႃး ပေႃးပဵၼ်ဝၼ်းၽိတ်ႈၼင်ႇၼႆ မိူဝ်ႈၼႆႉပဵၼ်လိူၼ် 12 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈၵေႃႈ တၵ်းတေလႆႈယိၼ်းသဵင်ၵွင်မွင်းတႆးႁဝ်းၸွမ်းၵၼ်ၶႃႈ။ ဢၼ်ၼႆႉၵေႃႈပဵၼ်လၢႆးႁႆႇၵွင် ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ။ တီႈႁႆႇၽႂ်းၼင်ႇၼႆ ဢမ်ႇၸႂ်ႈလုၵ်ႈဢွၼ်ႇၶႃႈၼႆႉ ဢႃႇယု 60 ပၢႆ ၶိုၼ်ႈၽၢၼ်ၼိူဝ်တၢင်းသဵင်ႈဢၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈႁွင်ႈသွၼ်ၶႃႈ ၶိုင်ပွင်ဢွၵ်ႇမႃး ပဵၼ်လွင်ႈႁႆႇၵွင်ၵူၼ်းယၢဝ်း ပီႈၼွင်ႉတႆးႁဝ်း။ ၵွင်ၵူၼ်းယၢဝ်းႁဝ်းၶႃႈၼၼ်ႉ ပိူၼ်ႈလႄႉၵၼ် မီးဝႃႈၵွင်ၸုမ်းဢွၼ်ႇ ၼႆ မိူၼ်ၼင်ႇတီႈလႆႈထွမ်ႇယိၼ်းမိူဝ်ႈၼႆႉ မၼ်းပဵၼ်ၸုမ်းဢွၼ်ႇ ပဵၼ်ၵွင်ၵူၼ်းယၢဝ်းမိူၼ်ၵၼ် ၵူၺ်းၼႃႇဝႃႈ မၼ်းပွတ်းဢိတ်းၼိုင်ႈၶႃႈ။ မႅၵ်ႇၵေႃႉလဵဝ်ၵေႃႈလႆႈ ပေႃးၵူၼ်းသုင်ၼႆၵေႃႈ တၢင်းၵူၼ်ႈမၼ်းၵေႃႈ ဢမ်ႇၸပ်းလီၼေႃႈ။ ၼႆႉပိူၼ်ႈႁွင်ႉဝႃႈၸုမ်းဢွၼ်ႇ။ ယဝ်ႉၵေႃႈ ၸုမ်းတၢင်းၵၢင် မၼ်းတေမီးၸုပ်ႈဢွၼ်ႇ ၸုပ်ႈၵၢင် ယဝ်ႉၵေႃႈ ၸုပ်ႈလူင်။ ၸုပ်ႈလူင်ၵေႃႈ တေပဵၼ်ၵွင်လူင်ၼႆႉ ပီႈၼွင်ႉႁဝ်းၶႃႈ။ ဢလူဝ်ႇလူဝ်ႇလူဝ်ႇ ႁႆႈတီႈလႂ်ၼႆႉ သဵင်မၼ်းၼႆႉ ၸပ်းၼႂ်းဢူၵ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တီႈလႆႈၽုၺ်ႇပၼ်ၵႂႃႇၼႆႉၵေႃႈ ပဵၼ်ၸုပ်ႈဢွၼ်ႇ ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ။ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၸွႆႈၵၼ်ၶိုင်ပွင် ၼႂ်းၵႄႈၵၢင်ပွႆးသေလႄႈ လႆႈတီႉဢွၵ်ႇမႃး ပဵၼ်ၽွၼ်းလီၼႃႇ။ ၼမ်ႉၵႂၢမ်းပုၵ်ႈတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆး ၸၢႆးလၢဝ်ပိူင်ၶႃႈ။ ၸိုဝ်ႈၵႂၢမ်းဝႃႈ ၶၢဝ်ႇငၢဝ်း ပဵၼ်ၼင်ႇၼႆၶႃႈ။ တဵမ်တႄႉ ၸႂ်ႈဢမ်ႇၸႂ်ႈ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ။ ၶၢဝ်ႇငၢဝ်းမၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၼႆႉ လွင်ႈတၢင်ႇၵေႃႉ လွင်ႈၶွင်ၵူၼ်းတၢင်ႇၵေႃႉ တၢင်ႇၼႃႈႁိူၼ်း တၢင်ႇဝၢၼ်ႈ ႁူႉသဵင်ႈ။ တီႈဢမ်ႇႁူႉၵေႃႈ လွင်ႈတူဝ်ၸဝ်ႈၵဝ်ႇၼၼ်ႉၼေႃႈ။ တူဝ်ၵဝ်ႇပေႃးဢိုပ်း ပေႃးဢမ်ႇမီးၵိၼ်မီးၼုင်ႈမီးဝႆ ၵႂႃႇပႆတၢင်းလႂ် ပေႃးဢမ်ႇလႆႈမိူၼ်ပိူၼ်ႈ ဢမ်ႇလႅတ်းသႅဝ်းမိူၼ်ၼင်ႇပိူၼ်ႈ လွင်ႈတၢင်းတုၵ်ႉၶယၢပ်ႇၵိၼ်း တူဝ်ၸဝ်ႈၵဝ်ႇဢမ်ႇႁူႉ ႁူႉလႃႈ ႁူႉၼၼ်ႉၵေႃႈ လွင်ႈၵူၼ်းတၢင်ႇဝၢၼ်ႈတၢင်ႇမိူင်း လွင်ႈၵူၼ်းတၢင်ႇၵေႃႉ ၸွမ်းသေ ၸွမ်းၼႄး ၸွမ်းယႃႉ ၸွမ်းတဝ်ႈ ၸွမ်းၵဝ်း ႁဵတ်းႁႂ်ႈၶၢဝ်ႇငၢဝ်း ၸၢႆးလၢဝ်ပိူင် ထိုင်လႆႈၶိုင်ပွင်ဢွၵ်ႇမႃး ပဵၼ်ဝေႃးႁႃႇရ ၵႂၢမ်းတႆးပၢၼ်မႂ်ႇ လွမ်မူၼ်ႈတူၼ်ႈၸႂ်ပၼ်ပီႈၼွင်ႉတႆးၶႃႈ။ ၼင်ႇၵႂၢမ်းပူႇႁဝ်းၼၢႆးႁဝ်း လႆႈႁေႃးဝႆႉယဝ်ႉလူး တႅမ်ႈဝႆႉယဝ်ႉလူး။ ၽႂ်လႂ်ႁဵတ်းၵေႃႉၼၼ်ႉ မၼ်းၵေႃႈတေလႆႈ၊ ၽႂ်လႂ်ၶႆႈၵေႃႉၼၼ်ႉ မၼ်းၵေႃႈတေၺႃး၊ ၽႂ်လႂ်မီးတၢင်းၵျိူဝ်းၸႃးၵေႃႉၼၼ်ႉၵေႃႈ တေလႆႈၸဵဝ်းဢွင်ႇ၊ ၽႂ်လႂ်မီးသႅင်ၾႆးထွင်ႇပိူင်းပၼ် မၼေႃးၵမ်ႇ ၵႃႇယၵမ်ႇ ဝၸီႇၵမ်ႇ ဢူဝ်ႈ ၵူၼ်းၼၼ်ႉ တၵ်းတေလႆႈႁပ်ႉၶၢမ်ႇဢဝ် တၢင်းယူႇလီမၢၵ်ႈမီး။ ဢမ်ႇဝႃႈတၢင်းယူႇလီမၢၵ်ႈမီး ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇဝႃႈတၢင်းႁၵ်ႉတၢင်းပႅင်း တႃႇတေပဵၼ်ၽူဝ်ပဵၼ်မေး ၸီးပွႆးယေး တေတူဝ်ႈတွၼ်းမၢၵ်ႈမီး လီသေဢွၼ်တွၼ်းသေၵဝ်ႇ ၼႆႉ ၵႂၢမ်းပူႇႁဝ်းၼၢႆးႁဝ်း ၸႂ်ႉလႆႈၶႃႈ ၵူႈၵၢပ်ႈၵူႈပၢၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 12 လွင်ႈၼႆႉ တီႈတေဢဝ်ၾႆးၸပ်းတဵၼ်းတႆႈလႆႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး သူးတွင်းတိူင်ႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပိုတ်ႇၽုၺ်ႇ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈမၼ်းၼမ်တွၼ်းသေၵဝ်ႇ။ ဢမ်ႇဝႃႈ ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉ ဢမ်ႇဝႃႈ တီႈယူႇတီႈၵိၼ် တီႈသဝ်း တီႈၼႃႁိူၼ်းတႃယေးၵေႃႈယဝ်ႉ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ သုတ်းတွင်ႉတိူင်ႇ ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ် 12 လွင် 9 ၶမ်ႈ၊ ဝၼ်းၵျႃႇသပတေး ဝၼ်းၽတ်းတီႈ 28 လိူၼ် 12 လွင် 13 ၶမ်ႈ ပေႇၵူႈၸဵင်ႇၼႃႈမိူင်း၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 29 လိူၼ် 12 လွင် 14 ၶမ်ႈ ၼႂ်းဝၼ်းၽိတ်ႈ လိူၼ်တေမႃး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းၽိတ်ႈၶွင်လိူၼ် 12 ၸမ်တေလပ်း ယဝ်ႉၵေႃႈ လိူၼ် 12 တေၵႂႃႇလပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႆၶႃႈ။ တေဝၼ်းသုတ်းသဵင်ႈလိူၼ် ႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼႆႉ တေသုတ်းသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 29။ ပွႆးပီမႂ်ႇတႆးၵေႃႈ တေမီးၵၼ်ၵူႈတီႈၵူႈတၢင်း ဢမ်ႇဝႃႈ ၵဵင်းမႂ်ႇ ၵဵင်းႁၢႆး တၢင်းမိူင်းၵွၵ်ႇ ၵုင်းထဵပ်ႈ လႄႈ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈတီႈတႆး တီႈၼင်ႈၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၼႆၵေႃႈ ယႃႇပေလႆႈၵၢတ်ႈလႆႈၵျႃႉၶႃႈ။ ၸိူဝ်ႉၸၢတ်ႈပႆႇမီးၵေႃႈ ၼႅတ်ႈၵႂႃႇၽိတ်ႈပၢင်း ပုၵ်ႈၸေႃႇမႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းဝၼ်းလႅၵ်ႈလၢႆႈ သၵ်ႉၵရဵတ်ႈပီတႆး ၼႂ်းဝၼ်းသုတ်းသဵင်ႈ ၼႂ်းလိူၼ်ႁူၺ်ႇလိုၼ်းသုတ်း ၶွင်သၵ်ႉၵရဵတ်ႈပီတႆး 2118 ၼႆႉ ၸၼေႇ ဝၼ်းသဝ် တီႈ 30 ၼၼ်ႉ ၸိူဝ်ႉၸၢတ်ႈတေၵႂႃႇပွႆးၵႂႃႇလၢမ်းၵၢင်ၶမ်ႈၵေႃႈ ႁႂ်ႈပုၵ်ႈၸေႃႇၵူဝ်းၵႆႇတႆႈၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈဢွၼ်တၢင်း 9 မူင်းၵၢင်ၼႂ်။ ၸိူဝ်ႉၸၢတ်ႈတေၵႂႃႇၵၢၼ်ၵႂႃႇၵျွင်းၵၢင်ၼႂ်ၵေႃႈ ႁႂ်ႈတႆႈၵၢင်ၶမ်ႈ 7 မူင်း 9 မိၼိတ်ႉၼေႃႈ။ ဝၼ်းလိူၼ် 12 လပ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ပုၵ်ႈၸေႃႇၵူဝ်းၵႆႇတႆႈ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း၊ သွင်ၵေႃႉၽူဝ်မေးၵေႃႈ သွင်ၸုမ်း၊ သၢမ်ၵေႃႉပေႃႈမႄႈလုၵ်ႈၵေႃႈ သၢမ်ၸုမ်း၊ သီႇၵေႃႉပေႃႈမႄႈလုၵ်ႈၵေႃႈ သီႇၸုမ်း ၼင်ႇႁိုဝ်တေလႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈသေလႄႈ တီႈဢမ်ႇလီၵၢတ်ႈလီၵျႃႇလႃးလႃးၼၼ်ႉ ၵႂႃႇပုၵ်ႈၸေႃႇတီႈလႂ်ၵေႃႈယဝ်ႉ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပေႃးႁဝ်းပုၵ်ႈၸေႃႇၵူဝ်းၵႆႇတဵၼ်းၼိုင်ႈၸုမ်း ႁႂ်ႈႁဝ်းတွင်ႈထၢမ်ႁႃ ယဝ်ႉၵေႃႈ ၶျွင်းတူၺ်းၼႂ်းထူင်ၼၼ်ႉၶႃႈ။ ႁဝ်းၶႃႈတေလႆႈ မၢၵ်ႇၶွၼ်မၢၵ်ႇႁၢၼ် လိူၼ်သီႇမူၼ်း၊ မၢၵ်ႇၶွၼ်မၢၵ်ႇႁၢၼ် တီႈပဵၼ်မင်ႇၵလႃႇ ၵျူၵ်ႈမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉမဝ်ႇၵႃႈ တီႈယူႇၼႂ်းထူင်ၼၼ်ႉၼႃႇ မၢၵ်ႇၶွၼ်မၢၵ်ႇႁၢၼ်ၼၼ်ႉ တေလႆႈပဵၼ်မၢၵ်ႇၶွၼ်မၢၵ်ႇႁၢၼ်ပေႃႈ။ မၼ်းတေၵႅင်ႈၵႅင်ႈလႅင်လႅင်ဝႆႉ ၼၼ်ႉပိူၼ်ႈႁွင်ႉ မၢၵ်ႇၶွၼ်မၢၵ်ႇႁၢၼ်ပေႃႈ။ မၢၵ်ႇၶွၼ်မၢၵ်ႇႁၢၼ်မႄႈ ဢုတ်ႉဢုတ်ႉလဝ်ႈလဝ်ႈဝႆႉ ၼၼ်ႉၼေႃႈ ၼႆႉမၢၵ်ႇၶွၼ်မၢၵ်ႇႁၢၼ်မႄႈ။ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်မၢၵ်ႇႁၢၼ် တီႈမၼ်းယူႇၸမ်ၽင်ႇႁိုၵ်းၽင်ႇႁူၺ်ႈ ၽင်ႇၼမ်ႉႁူးဢႃႉ ၸႃႉၸိူဝ်းၼႆႉ ၼၼ်ႉပိူၼ်ႈႁွင်ႉဝႃႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း။ ဢၼ်ၼႆႉႁႃယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈတေလႆႈမၢၵ်ႇၶွၼ်မၢၵ်ႇႁၢၼ် တီႈပဵၼ်မင်ႇၵလႃႇမႃးပႃး တႃႇႁဝ်းၶႃႈတေလႆႈဢၢပ်ႇ ၼႂ်းဝၼ်းလိူၼ်လပ်း တေလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တီႈမၼ်းဝဝ်း တီႈမၼ်းမွင် ၶိုင်ပွင်လွင်ႈလႂ် တီႈႁဝ်းဢမ်ႇမီးတၢင်းတိူဝ်ႉတွၼ်း တီႈလႆႈမီးတၢင်းယၢပ်ႇၵိၼ်းယူႇတႃႇသေႇ ၵမ်းၵေႃႈဢမ်ႇယူႇလီဝႃႈ ၵမ်းလႆႈသုမ်းငိုၼ်းသုမ်းၶမ်းဝႃႈ ၵမ်းၽူဝ်မေးလႆႈမေႃးမေးၵၼ်ဝႃႈ လူင်းဢလၢင်းၸွမ်းၽႂ်ၺႃးပိူၼ်ႈလႅၼ်ဢဝ်ဝႃႈ ဢီႈသင်ၵေႃႈပဵၼ်ဢၼ်လူႉဢၼ်သုမ်းယူႇတႃႇသေႇဝႃႈ ၼၼ်ႉၼေႃႈ။ ၸိူဝ်ႉၸႃႉပဵၼ်ၼႃႇ ၼင်ႇႁိုဝ်တေၶျၢမ်းသႃႇမဝ်မၢင်လူင်း ၸိူဝ်ႉၸႃႉယူႇလီမၢၵ်ႈမီး ၼင်ႇႁိုဝ်ႁဝ်းတေလႆႈ ၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ တီႈႁဝ်းၶႃႈလႆႈၸႂ်ႉၸၢမ်ႇ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိူၼ်လပ်းမႃးၶိူဝ်းတႆးႁဝ်း ထိုင်လႄႇၵၼ် တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ၺႃးၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီတင်းပီ 365 ဝၼ်း လိူၼ်တင်းလိူၼ် လိူၼ်တင်း 12 ႁူၺ်ႇ ဝူင်ႈတင်းဝူင်ႈ ၼႂ်း 48 ဝူင်ႈ ၼႂ်းၼိုင်ႈပီၼႆႉ ၼင်ႇႁိုဝ်ဢၼ်လႂ်တီႈဢမ်ႇလီ ၵူႈသမ်ႇၵူႈလွင်ႈ တီႈႁဝ်းဢမ်ႇမီးၶၢင်း တီႈႁဝ်းဢမ်ႇမီးတၢင်းၼႃႈလူဝ်ႇ တီႈပဵၼ်ဢၵုသူဝ်ႇဢပျၢတ်ႈ တီႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း ဢမ်ႇႁႂ်ႈမၼ်းၸပ်းၵႂႃႇ ၼႂ်းသၵ်ႉၵရဵတ်ႈပီတႆးပီမႂ်ႇ တီႈတေလႅၵ်ႈလၢႆႈၼမ်ၶိုၼ်ႈၵႂႃႇထႅင်ႈၼိုင်ႈတူဝ် တေယဵပ်ႇယၢင်ႈၶဝ်ႈၵႂႃႇပဵၼ် 2119 ၼီႈ ၼႂ်းလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 1 ၼႂ်းတႄႇငဝ်ႈၶဝ်ႈ ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းတေၺႃး ဝၼ်းပီမႂ်ႇတႆး ၸၼေႇ ၵၼ်တေႃႇတေႃႇ တၼင်းၼူၺ်ႇ ဝၼ်းတိတ်ႉတီႈ 1 ၼၼ်ႉၶႃႈ။ ဝၼ်းတိတ်ႉတီႈ 1 ၼၼ်ႉ တႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပႆႇမီးၵေႃႈ ၼႅတ်ႈၵႂႃႇၽိတ်ႈပၢင်းမႃးဝႆႉ တႃႇဝုၼ်ပုၼ်ႈၽွၼ်း ႁႂ်ႈလႆႈပုၵ်ႈၸေႃႇၵူဝ်းၵႆႇတႆႈ ပီႈၼွင်ႉႁဝ်းၶႃႈၵူၺ်းၼႃႇဝႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းမႃးဝႆႉမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ပႅၵ်ႉသမ်ႉဝႃႈ ဢမ်ႇၸႂ်ႈဝၼ်းပႅတ်ႈသေတႃႉၼႆၵေႃႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ မိူဝ်ႈၼႆႉၼၼ်ႉ ပဵၼ်သွၵ်ႉၵျႃႇ ဝၼ်းသုၵ်းထီႉ 22 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈၶႃႈ။ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ မိူဝ်ႈၽုၵ်ႈတေပဵၼ်ဝၼ်းသိၼ်ဝၼ်းၽြႃး လိူၼ် 12 လွင်ႈ 8 ၶမ်ႈ။ ပႂ်ႉထႃႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ပႂ်ႉႁပ်ႉၶၢမ်ႇတုင်းသုင်းသွင်ႇ ဢဝ်ၶေႃႈဢေႃးဝႃႇတတြႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ၶေႃႈပိၼ်ႇၸသီႇလႁႃႈပႃးၸွမ်းၵၼ်သေလႄႈ ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ဢေႃႈ။ ၼႂ်းဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ဢမ်ႇပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်းတၢင်းပဵၼ်ယူႇၶွင်ႁဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၾႆး ဢမ်ႇလီတေၸႃႉၽဝ်ႁႆႈၽဝ်ၼႃး ႁဵတ်းမေးယႃႉၵႂၢၵ်ႈ သွင်ႇပႂ်ႉၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း လွင်ႈၼႆႉလီငိူင်ႉဝႄႈၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇၶႃႈ မိူဝ်ႈၼႆႉ။ ႁွင်ႉၶႂၼ် ၶႂၼ်ၵေႃႈမႃးယူႇ ပေႃႈလွင်ႁွင်ႉၶႂၼ်ၶႃႈ ပေႃႈလွင်ၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်း မၢၵ်ႇလၢင်း မၢၵ်ႇမူး မၢၵ်ႇဢုၼ် ဝႃႈၸႃႉၸိူဝ်းၼႆႉၼေႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇ ဝႃႈၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၽိတ်ႈပၢင်း တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ၽိတ်ႈပၢင်းပုၵ်ႈၸေႃႇမႃးၵူဝ်းၵႆႇတႆႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ ပဵၼ်ၵူၼ်းၵႃႉၼၢႆးၶၢႆၽုၺ်ႇသႅင်ႇ ၵႃႉၶၢႆယူႇၼႂ်းႁိူၼ်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေပႆတႆႈပၼ်ၼႃႇသႅင်ႇ ၵၢတ်ႇဝၼ်းၵၢတ်ႇဝူင်ႈ တီႈႁဝ်းၵႃႈၵႂႃႇၶျႃႉၶူဝ်းၵုၼ်ႇ ၸႃႉၸိူဝ်းၼႆႉ ပိူၼ်ႈတေၽိတ်ႈပၢင်းဢဝ် 16 လႅမ်ႇ ဢဝ်ၾႆးၸပ်းယဝ်ႉ ပၵ်းလူင်းတီႈၼႃႈလိၼ်မိူင်း ၽၢႆႇသၢႆႉမိုဝ်းႁဝ်း ပေႃးႁဝ်းၶႃႈဝၢႆႇၼႃႈဢွၵ်ႇသႅင်ႇႁဝ်း ဝၢႆႇၼႃႈဢွၵ်ႇတၢင်းၶူဝ်းၵုၼ်ႇႁဝ်း ပိူၼ်ႈလႄႉၵၼ်ပၵ်းတႆႈၼင်ႇၼႆၶႃႈ။ တေၽုၵ်ႇတေသွမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ပိူၼ်ႈၵေႃႈတႆႈပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ် တဵၼ်းႁွမ်ၸဝ်ႈၶုၼ်သိၵျႃး တႆႈၼႃႈၽြႃးၼၼ်ႉ သၢမ်လႅမ်ႇ ႁဝ်းတၢင်ႇသွမ်းတေႃႇ ပေႃးၸဝ်ႈတီႈ ပေႃးသဝ်လဵဝ် ၵဝ်ႈလႅမ်ႇ ပေႃးသီႇသဝ် ႁႃႈလႅမ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈၼၼ်ႉ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ ၵွပ်ႈပိူဝ်ႈဝႃႈ ၼႂ်းလႅမ်ႇတဵၼ်းႁွမ်ၸဝ်ႈၶုၼ်သိၵျႃး ႁဵတ်းပဵၼ်လႅမ်ႇမႃႉ မုၼ်ၽွင်တီႈဢဝ်ၼွၵ်ႈပွင်းလေႃးၵၼ် မႃးပဵၼ်လႅမ်ႇတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ သြႃႇတေႃႇၸဝ်ႈသြႃႇသမႃး တီႈၸဝ်ႈႁဝ်းၶႃႈ မီးတၢင်းမဵတ်ႉတႃႇဢီးလူ တေႃႇၵူၼ်းၼႂ်းမိူင်းၶုင်ႇၵၢင် ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈၶွင်လေႃးၵုတ်ႉတရႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေလႆႈၼပ်ႉယမ်ၵူဝ်းၵႆႇ တေႃႇပုတ်ႉထသႃႇသၼႃႇ ၸဝ်ႈႁဝ်းၶႃႈလႆႈလူင်းသိမ်း ၼႂ်းဝႃႇသၢမ်လိူၼ် မွၵ်ႇမႆႉႁွမ် မွၵ်ႇမႆႉၶွင်ႇ မွၵ်ႇမႆႉလႅင် တီႈၸဝ်ႈႁဝ်းၶႃႈလႆႈဢဝ်လူင်းသိမ်း ၼႂ်းဝႃႇသၢမ်လိူၼ် မဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးႁဵတ်းပဵၼ်မုၼ်ၽွင်ပွင်းလေႃး ယူႇၼႂ်းလႅမ်ႇတဵၼ်းႁွမ်ၸဝ်ႈၶုၼ်သိၵျႃး ၵုၵ်ႉၵျုၵ်ႉမုၼ်ပဝ်ႇၶႃႈတႃႇ သၢင်ႈၸႂ်ပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉတႆးႁဝ်း လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇၵၼ် ထိုင်လႆႈၸိုဝ်ႈဝႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တၢင်းၵျူဝ်းၸႃးႁဝ်းၶႃႈ ဢၢႆႁွမ် ၵႂၼ်း တီႈႁဝ်းလႆႈယွၼ်းသူးတွင်းတိူင်ႇ မၼ်းတေလႆႈမိူဝ်းထိုင် တီႈႁဝ်းၶႃႈယွၼ်းသူးတွင်းတိူင်ႇထိုင် သူးတွင်းတိူင်ႇထိုင် ၶုၼ်ၽီၼၢင်းၽီၼႄႇ သူးတွင်းတိူင်ႇထိုင် ၽွၼ်းလီၵုသူဝ်ႇ တီႈႁဝ်းလႆႈႁဵတ်းဢၢင်ႈသၢင်ႈပွင်မႃးၼႄႇ ႁဝ်းၶႃႈသူးတွင်းတိူင်ႇထိုင် ၸဝ်ႈၶုၼ်သိၵျႃးၼႄႇ တီႈတေမဵတ်ႉတႃႇ မဵတ်ႉတႃႇမင်ႇၵလႃႇပၼ်ႁဝ်း မျႃႉထွၵ်ႇမျွၵ်ႇပၼ်ႁဝ်း ၵႂၼ်းလႄႈဢၢႆၼႆႉၶႃႈ မီးတၢင်းဢယေးယႂ်ႇၼႃႇ။ ပေႃးၸိူင်ႉၼင်ႇၼၼ် တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ပီႈၼွင်ႉႁဝ်းၶႃႈ။ ပၼ်ပေႃးၸိူဝ်းၸႃႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇယဝ်ႉ ၵၢမ်ႇၸတႃႇဝႃႇသၼႃႇ ဢူဝ်း လႆႈႁူပ်ႉထူပ်းငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉ မီးႁိူၼ်းမီးယေး တင်းၽူဝ်တင်းမေး လိူဝ်ၵိၼ်လိူဝ်ၸႂ်ႉၵၼ်ယဝ်ႉ ပိူၼ်ႈၵေႃႈလႄႉၵၼ်ပုၵ်ႈၸေႃႇၵႂႃႇဝႆႉပၼ် တီႈၸဝ်ႈဝၢၼ်ႈၸဝ်ႈမိူင်း ၼႃႈၸေႇတီႇၵွင်းမူး တီႈၵၢၼ်တီႈၵျွင်း ၸိူဝ်းၸႃႉၵူၼ်းဢမျႃးတင်းၼမ်ဝႃႈ ပိူၼ်ႈလႄႇဝႆႈၽြႃးတီႈၼၼ်ႈတီႈၼႆႈ ပေႃးပိူၼ်ႈလႆႈမႃးတႆႈတဵၼ်း တီႈႁဝ်းၶႃႈ လႆႈပုၵ်ႈၸေႃႇၵႂႃႇဝႆႉပၼ်ယဝ်ႉ ၵေႃႉတီႈတႆႈၵေႃႈလႆႈၵုသူဝ်ႇ ၵေႃႉတီႈလႆႈပုၵ်ႈၸေႃႇၵႂႃႇဝႆႉပၼ်ၵေႃႈလႆႈၵုသူဝ်ႇပႃးထႅင်ႈၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး သပ်းလႅင်းၼႄပၼ်ၼင်ႇၼႆၶႃႈ။ ဢမ်ႇလီၶျႃႉဝႆႉတီႈတႅမ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ်ၶႃႈ။ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ တေၸႃႉသိုဝ်ႉသတ်းလဵင်ႉ လႆႈလီၶႃႈ။ ငိူင်ႉဝႄႈၵေႃႈ ၵႆႇမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတီႈတႆး ၽႂ်ၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 12 လွင်ႈ လၢတ်ႈထႅင်ႈပၢတ်ႈၼိုင်ႈဝႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၵျႃႇသပတေး ဝၼ်းၽတ်းတီႈ ဢၼ်ၼႆႉၶႃႈ 28 လိူၼ် 12 လွင်ႈ 13 ၶမ်ႈ ပေႇၵူႇၸိင်ႇၼႃႇမိူင်း သွၵ်ႉၵျႃႇ ဝၼ်းသုၵ်းတီႈ 29 12 လွင်ႈ 14 ၶမ်ႈ ဝၼ်းၽိတ်ႈၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေတႆႈပႅတ်ႈတႄႉ ယွၼ်ႉပဵၼ်ဝၼ်းၸၼေႇ ဝၼ်းသဝ်တီႈ 30 ၼၼ်ႉၶႃႈ လိူၼ် 12 လၢတ်ႈ လိူၼ် 12 ပဵၼ်လိူၼ်ၵူပ်ႉ ပေႃးလပ်း တေလႆႈလပ်းၵိၵ်ႉ တေလႆႈလပ်း လိူၼ် 12 လွင်ႈ 15 ၶမ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ။ ပေႃးပဵၼ်တီႈၵၢၼ်တီႈၵျွင်းၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် လုၵ်ႈတၢင်းၼႂ်းသုတ်းၼၼ်ႉၼႃႇ မၼ်းမီးယူႇႁႃႈလုၵ်ႈႁႃႈႁွင်ႈ ႁွင်ႈတၢင်းၼႂ်းသုတ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၸွမ်တွင်း တၢင်းလွႆတဝ်ႇ တေၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈလိမ်းမႄႈတႅင် ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ တႃႇႁဝ်းၶႃႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် တႃႇႁဝ်းၶႃႈတေတႆႈပႅတ်ႈတေတႆႈဢဝ် ၼႂ်းဝၼ်းလႅၵ်ႈလၢႆႈသၵ်ႉၵရဵတ်ႈပီတႆး ပုၵ်ႈၸေႃႇၵူဝ်းၵႂၢႆႇလႆႈ မႄႈလိမ်းမႄႈတႅင်ၼႆႉ လႆႈတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ၵၢမ်ႇၸတႃႇဝႃႇသၼႃႇပီၼႆႉ ပဵၼ်လုၵ်ႈဝၼ်း တီႈပဵၼ်ၵဵဝ်ႇဢိူၼ်ႇၵဵဝ်ႇပိူဝ်ႉၼႆလႄႈ တေႁဵတ်းႁၢင်ႈသၢင်ႈပွင် လူင်းဢလၢင်း လွင်ႈလႂ်သေတႃႉၼႆၵေႃႈ တိူင်ႇပၢင်ႇ တီႈႁဝ်းၶႃႈ ၼပ်ႉယမ်ၵူဝ်းၵႂၢႆႇ ၼပ်ႉယမ်တေႃႇပေႃႈတေႃႇမႄႈ ႁဝ်းၵေႃႈ တိူင်ႇပၢင်ႇတေႃႇပေႃႈတေႃႇမႄႈ ၼပ်ႉယမ်တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇၽၢႆႇလႂ် တေၸႃႉႁဵတ်းႁႅၵ်ႈလူင်းဢလၢင်းလွင်ႈလႂ် ၵေႃႈတိူင်ႇပၢင်ႇႁႃတီႈၵႂႃႇတီႈမႃး ဢလၢင်းဢၼ်လႂ်ပဵၼ်ဢလၢင်း ဢၼ်လႂ်ပဵၼ်ဢမျၢတ်ႈ ဢၼ်လႂ်ပဵၼ်ၼမ်ႉတွၼ်း ဢၼ်လႂ်တေလႆႈလူႉလႆႈသုမ်း တိူင်ႇပၢင်ႇယဝ်ႉ ၸင်ႇၵွႆႈတေၸႃႉႁဵတ်းႁႅၵ်ႈ ၵွပ်ႈပိူဝ်ႈဝႃႈ လုၵ်ႈဝၼ်းပဵၼ်လုၵ်ႈဝၼ်းဢူၼ်ႈပိူဝ်ႉ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉပဵၼ်ပီမႃႉၶမ်း ၼႂ်းပီၵေႃးၸႃႉ 1386 ၶု ပီၼၵႃးငူးယႂ်ႇၼႆႉ ၵေႃႉၵိူတ်ႇပီမႃဢေႃႈ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆႉၸၢႆးယိင်းၼၢင်းပၢတ်ႇ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းႁူႉတူဝ်ႁဝ်းၵေႃႉလဵဝ်ၶႃႈ။ ႁဝ်းၼႆႉပဵၼ်ဢၼ်လူႉဢၼ်သုမ်းၼေႃႈ ႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ႇဢမ်ႇၶိုၼ်ႈၼေႃႈ။ တူၺ်းလူး ႁဝ်းၶဝ်ႈမိူင်းထႆးဝႃႈ ႁဝ်းၵႂႃႇမိူင်းၶႄႇဝႃႈ တူၺ်းလူး လႆႈပဵၼ် 20 ပီ 30 ပီ 40 ပီ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ သမ်ႉၶႅၼ်းၼႃႇ ပဵၼ်ဢၼ်ၵၢတ်ႇဢၼ်ၵျႃႉၵႃး ဢမ်ႇမီးႁေလမ်းၶမ်း ဢမ်ႇမီးႁေၵျၢပ်ႈ ပေႃးလႆႈၸိူဝ်ႉၵိၼ်ၸိူဝ်ႉယူႇ ၸွၼ်ၵိၼ်ၸွၼ်ယူႇ တူၺ်းလူး ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ် ပိူၼ်ႈတိုၵ်ႉမႃး တမ်းပႆႇလႆႈ 10 ပီ တင်းၽူဝ်တင်းမေးၶဝ် ႁၵ်ႉၵၼ်ပႅင်းၵၼ် ႁဵတ်းတေႃႇၵေႃႇမၢၼ်ႇ ၵႃးၶဝ်ၵေႃႈမီးယဝ်ႉလမ်း ၶမ်းၵေႃႈၶဝ်လႆႈႁွမ်လႆႈသိမ်း ၶမ်းၵေႃႈၶဝ်လႆႈသႂ်ႇလႆႈတိုဝ်းၵၼ် ႁိူၼ်းယေးတင်းၽူဝ်တင်းမေး ပိူၼ်ႈႁၵ်ႉၵၼ်ပႅင်းၵၼ် လႆႈၸၢမ်ႇၸေႇၸိမ်ႇပၢၼ်ႇပဵၼ်ၵူၼ်း မိူၼ်ၼင်ႇလႆႈယူႇၼႂ်းၼိပ်ႉပၢၼ်ႇသဝၼ်မိူင်းၵူၼ်း ၼၼ်ႉၶႃႈယဝ်ႉ။ ၵၢမ်ႇၸတႃႇဝႃႇသၼႃႇ မၼ်းၶေႉၶဵင်ႇၵၼ်လႆႈ ပီႈၼွင်ႉႁဝ်းၶႃႈ ယူႇတီႈတူဝ်ၽႂ်ၸႂ်မၼ်း တေႁူႉၸၵ်း မူၼ်ႉမႄး ဢၼ်လႂ်တၢၼ်ႇလီငိူင်ႉဝႄႈ ဢၼ်လႂ်တၢၼ်ႇလီဝိၼ်ႇဝၢႆႇၼႃႈ ႁႂ်ႈမီးတၢင်းၶတ်းၸႂ် ႁႂ်ႈၵႃႇယမူတ်းသႂ်ၸႂ်ၸႅတ်ႈၸၢင်ႈ တၢင်းလႅင်းပၢင်ႇပၢၼ် ပဵၼ်ၵူၼ်းတီႈႁဝ်းလႆႈႁူပ်ႉထူပ်းထိုၵ်ႇၺႃးၼၼ်ႉ ႁဝ်းၵျိူဝ်းၸႃးႁဵတ်းမႃးႁႃလႆႈယဝ်ႉ။ ဢမ်ႇလႆႈပႃးဢဝ်တူဝ်ႁဝ်း လုၵ်ႈလၢင်းႁဝ်း ပီႈပီႈၼွင်ႉၼွင်ႉ တူၵ်းတၢင်းလီဢၢႆ ၼႂ်းမိူင်းၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉယုမ်ႇယမ်ၼပ်ႉယမ် ပူႇၸေႃႇၵူဝ်းၵွႆႇတႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိုၼ်ပွင်ၸႂ်လီၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ လႆႈတီႈလဵဝ်ၶႃႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် 3 ၵီႇလူဝ်ႇမႅတ်ႉ ၵႂႃႇတၢင်းၵဵင်းသႅၼ် ယူႇၽၢႆႇၶႂႃမိုဝ်း တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး ႁိမ်းၽၢႆႇလဵဝ်ၵၼ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝၢၼ်ႈလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇလႆႈ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပူႇၸေႃႇၵူဝ်းၵွႆႇ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၶႃႈ ၼႂ်းၽွင်းယၢမ်း လိူၼ် 12 လွင်ႈ မီးတၼင်းၼူၺ်ႇ ဝၼ်းတိတ်ႉတီႈ 24 ၵျႃႇသပတေး ဝၼ်းၽတ်းတီႈ 28 သွၵ်ႉၵျႃႇ ဝၼ်းသုၵ်းတီႈ 29 ၼႂ်းၽွင်းယၢမ်း လိူၼ် 12 လွင်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈဢေႃႈ။ ၶႃႈ ၼၢင်းသႅင်လိုၼ်းၶမ်း မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈသႅင်လိုၼ်းၶမ်းၶႃႈ။ မူယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ မူယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈဢူၼ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းႁဝ်းၶႃႈ ဢမ်ႇဝႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ်ၵေႃႈယဝ်ႉ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ပီႈၼွင်ႉၽိတ်းၵၼ်ၼႆႉ ပိူၼ်ႈႁႂ်ႈမႃးတၢၼ်ႈ မိူၼ်ၼင်ႇၽႃႉၽၼ်းၼမ်ႉ ပဵၼ်ၼင်ႇၼႆၶႃႈ။ ၼမ်ႉၵႂၢမ်းပုၵ်ႈၼႆႉ ထိုင်လႆႈၶပ်ႉၶၢၼ်ဢွၵ်ႇမႃး ပဵၼ်လင်ႇၵႃႇၵပျႃႇ ၵႂၢမ်းပၢၼ်မႂ်ႇ ပီႈၼွင်ႉတႆးႁဝ်းၶႃႈ။ မူယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းဢမ်ႇလီၸႂ်ႉမၢႆမီႈဝၢၼ်ႈမိူင်း ဢဝ်မႃးပဵၼ်လၢၵ်ႈၼၢၵ်ႈ ပၢတ်ႇထိူဝ်ႁႅမ်ငႅၼ်း တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း မိူၼ်ၵၼ် ပီႈၼွင်ႉႁဝ်းၶႃႈ။ ၶႅၼ်းတေႃႈ ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ဢၼ်ၼႆႉ တၢၼ်ႇလီၶႂၢင်ႉၽႃႇပၼ်လူးၼႆႉ ဢၼ်ၼႆႉ တၢၼ်ႇလီၶျေႃးယွမ်းတၼ်လူးၼႆႉ ဢၼ်ၼႆႉ တၢၼ်ႇလီမဵတ်ႉတႃႇဢေႃးဝႃႇတပၼ် ႁႂ်ႈမၼ်းႁၼ်တၢင်းႁိူဝ်ႈပိုင်ႈသႂ်လူးၼႆႉ ယူႇၼႂ်းၼမ်ႉၵႂၢမ်း မူယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ ၼႆၶႃႈယဝ်ႉၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸႃႉၸိူဝ်းၼႆႉ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်း ၶပ်ႉၶၢၼ်ႁွင်ႉဢွၵ်ႇမႃး ပဵၼ်လင်ႇၵႃႇၵပျႃႇ ၵႂၢမ်းပၢၼ်မႂ်ႇ လေႃႇမူၼ်ႈတူၼ်ၸႂ်ပၼ်ၶႃႈ။ မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈသႅင်လိုၼ်းၶမ်းၵႂႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇ ၸုမ်ႇႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယူင်ႇ ၵေႃႈလႆႈၶႃႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တႃႇႁဝ်းၶႃႈတေသိုဝ်ႉလူတ်ႉလႃးၵႃးၶီႇဝႃႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းသွၵ်ႉၵျႃႇ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇထဝ်ႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵူၼ်းလုၵ်ႈဝၼ်းသွၵ်ႉၵျႃႇၶႃႈ။ လုၵ်ႈဝၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူႈၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူႈၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးပီႈၼွင်ႉႁဝ်းၶႃႈ ယူႇတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵႆႇလႆႈတီႈလဵဝ် တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိၼ်းၸႅင်ႇၸေး သုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ၽိဝ်ထႆးၼၼ်ႉၶႃႈ။ မိူဝ်ႈပုၵ်ႈၸေႃႇလႆႈတီႈၼၼ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈၼၼ်ႈဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 23 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 12 လွင် 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ဢဝ်ပိၺ်ႇၸသီႇလႁႃႈပႃး ၵဵဝ်ႇၸႃႇထွမ်ႇလိၵ်ႈထွမ်ႇတြႃးၸွမ်းၵၼ် ၼႂ်းဝၼ်းမိူဝ်ႈပုၵ်ႉၶ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈၽိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၶွင်တႄႉတႄႉယူႇတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ တၢင်းတိမ်ႇလီမၼ်းတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႇတႃႇတီႈတေတႄႇသွင်ႇၼမ်ၼႃး ထွင်ၼမ်ၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ။ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တေၼႃႈႁိူၼ်း ၺႃးဝၼ်းသိၼ်ဝၼ်းၽြႃးပႃး ဢမ်ႇလီႁဵတ်းၼေႃႈ။ ၽီၵိၼ်ပဵတ်းဢေႃႈ မိူဝ်ႈၽုၵ်ႈၶႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပၢႆပေႃးပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈၼၼ်ႉလူး ယႃႇပေလႆႈႁဵတ်းၶႃႈ လွင်ႈတေၼႃႈႁိူၼ်းၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈဢမ်ႇပႆႇလီ ၸႃႉၸိူဝ်းၼႆႉလီငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉတႄႉ ႁွင်ႉၶႂၼ်ၶႂၼ်မႃးယူႇၶႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈယူႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈယူႇၶႃႈ။ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တႃႇတီႈတေၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24၊ ၵျႃႇသပတေး ဝၼ်းၽတ်းတီႈ 28၊ သွၵ်ႉၵျႃႇ ဝၼ်းသုၵ်းတီႈ 29။ ဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇႁႃ တၢင်းမၢၵ်ႈတၢင်းမီး မီးလွင်ႈၶႄႇလွင်ႈၶဵင်ႇ လုၵ်ႈလၢင်းတေဢွၵ်ႇတႃႇပႆတၢင်း ၸႃႉၸိူဝ်းၼႆႉၶႃႈ။ တႆႈဝၼ်းတီႈ 24 ဝၼ်းတီႈ 28 ဝၼ်းတီႈ 29 တင်းၼုမ်ႇတင်းထဝ်ႈ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈတႆႈလွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈ ၸၼေႇဝၼ်းသဝ်တီႈ 30 တႃႇတီႈတေလွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈပၼ် ပေႃႈမႄႈ ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ပၼ်ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈ ၵေႃႈၼႂ်းဝၼ်းၸၼေႇဝၼ်းသဝ်တီႈ 30 ၼၼ်ႉၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇၵူႈၵႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ။ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ၶၢႆႉတီႈယူႇတီႈၵိၼ်လႆႈ ဝၼ်းတီႈ 24 ဝၼ်းတီႈ 28 ယဝ်ႉၵေႃႈ ဝၼ်းတီႈ 1 ၶႃႈ။ လူင်းၼႃးၵၢၼ်မႂ်ႇ 24 28 29 ဝၼ်းတီႈ 1 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းတီႈ 24 ဝၼ်းတီႈ 28 ဝၼ်းတီႈ 29 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ။ ၶေႃႈယွၼ်းသူးတွင်းတိူင်ႇ တီႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ မီးတၢင်းပၢတ်ႈထၼႃႇ ၼႂ်းၵႄႈၵၢင်ၸႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ဢမ်ႇဝႃႈပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုင်ၺႃး ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈၵဵဝ်ႇၸႃး သူးတွင်းတိူင်ႇ တေႃႇၼႃႈ တီႈၼင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႈတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းငိုၼ်းၶမ်း ပုၵ်ႈၸႃႇပိၵ်ႉၸေး ၸႂ်ႉၸၢမ်ႇႁပ်ႉၶၢမ်ႇဢဝ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တင်းၽူဝ်တင်းမေး တင်းၼႃႈႁိူၼ်းတႃယေး ဢၼ်ဝႃႈၼၼ်ႉ ယႃႇပေလႆႈတႅၵ်ႇယၢႆႈယုင်ႈယၢႆႈၵၼ်သေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ႁႂ်ႈပီႈၼွင်ႉႁဝ်းၶႃႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ၸွႆႈမႆႉၸွႆႈထွၵ်ႈ မျွၵ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး တင်းလုၵ်ႈတင်းလၢင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။